လႆႈဝႃႈ ငဝ်းလၢႆးတိုဝ်ႉတၢင်း တႃႇတေၽွမ်ႉႁူမ်ႈၵၼ်လႄႈသင် တႃႇတေႁူမ်ႈၵၼ်ႁဵတ်းသၢင်ႈ တႃႇၼႃႈၵၢၼ်တႆးလႄႈသင်ၼႆႉ လႆႈဝႃႈ ငဝ်းလၢႆးတိုဝ်ႉတၢင်းတႆးႁဝ်းၶႃႈ လီမႃးယဝ်ႉၶႃႈၼေႃႈ။ လႄႈ ယူႇတီႈ ၸွမ်သိုၵ်းလူင် ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈၶဝ်ႈႁူမ်ႈပၢင်ၵုမ် ၼႂ်းဢွၼ်ႊလၢႆႊ ၵဵဝ်ႇၵပ်းလွင်ႈ ပၢင်ၵုမ်ၵေႃႇႁူမ်ႈသၢင်ႈၸိုင်ႈတႆးၶႃႈၼေႃႈ ၶွပ်ႈၶူပ်ႇ 30 ပီၼႆႉၶႃႈၼႃႇ။ လႄႈ ၵဵဝ်ႇၵပ်းလွင်ႈၶၢဝ်ႇၼႆႉ သေဢမ်ႇၵႃး ပေႃးယဝ်ႉ ၼႂ်းပၢင်ၵုမ်ၼၼ်ႉ ၶဝ်ဢုပ်ႇၵၼ်သင်လၢႆလၢႆၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးလဝ်ႈလၢတ်ႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 6 6 လိူၼ် ပီ 2026 ယဝ်ႉၶႃႈၼေႃႈ။ လႆႈႁၼ်ၶွင်ႉၶၢဝ်ႇတႆးလွတ်ႈလႅဝ်း ၶဝ်လူင်းဝႆႉၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉ တီႈၼႂ်းပၢင်ၵုမ်ၼၼ်ႉၼႆႉ ၸွမ်သိုၵ်းလူင် ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈမွၵ်ႇလၢတ်ႈၶေႃႈၵႂၢမ်းၵႂႃႇ ၵဵဝ်ႇၵပ်းလွင်ႈဝႃႈ မိူင်းတႆးၼႆႉ ၽႂ်ၽႂ်ၵေႃႈၶႂ်ႈ ၽူႈၶဵၼ်ႁဝ်းၼႆႉၼႆႉ ႁဵတ်းမႃးလႄႈ တိုၵ်းႁဝ်းၵူႈလၢႆးတၢင်း ၵူႈၸိူဝ်ႉၵူႈဢၼ်ၵူႈမဵဝ်းၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၶႃႈၵူၼ်းၼႂ်းမိူင်းၸိုင်ႈတႆးလႄႈ တႆးႁဝ်းၶႃႈ ဢမ်ႇႁူမ်ႈၵၼ် ဢမ်ႇၽွမ်ႉၵၼ် ဢမ်ႇၽဵင်ႇၵၼ် ပေႃးၼႆၸိုင်ၼႆႉ ၼႂ်းၶၢဝ်းတၢင်းထႅင်ႈႁိုင်ၼႆႉၵေႃႈ မၼ်းၸၢင်ႈလူႉလႅဝ်ၵႂႃႇသေဢမ်ႇၵႃးၼႆႉ ပေႃးယဝ်ႉၼႆႉ သင်ဝႃႈႁဝ်းသၢၼ်မိုဝ်းသွတ်ႇၵွင်ႉၵၼ်သေလႄႈ ႁဵတ်းသၢင်ႈၼႃႈၵၢၼ်ၵႂႃႇၸိုင်ၼႆႉ ဝၼ်းၼိုင်ႈၸဝ်ႉၸဝ်ႉ ၼႃႈၵၢၼ်တႆးႁဝ်းၶႃႈ တိုၼ်းဢွင်ႇမၢၼ်လႄႈ ၵူၼ်းၼႂ်းမိူင်းၸိုင်ႈတႆးႁဝ်းၶႃႈၵေႃႈ တေႁွတ်ႈဢွင်ႇမၢၼ်ထိုင်တီႈႁင်းၽႂ်ႁင်းမၼ်းၼႆႉၶႃႈၼေႃႈ။ တေႁၵ်ႉၵၼ် တေႁွမ်ၵၼ်ၼၼ်ႉၶႃႈၼႃႇၼေႃႈ။ လႄႈ တေပဵၼ်ငဝ်းလၢႆးလီဢၼ်ၼိုင်ႈ တွၼ်ႈတႃႇၵူၼ်းၼႂ်းမိူင်းၸိုင်ႈတႆးၼႆႉၶႃႈၼႃႇ။ ပေႃးယဝ်ႉၼႆႉ ၽႅၼ်ၵၢၼ် ၵေႃႇႁူမ်ႈသၢင်ႈ ၵူၼ်းမိူင်းၸိုင်ႈတႆးၼႆႉၶႃႈၼေႃႈ တင်းမူတ်းတင်းသဵင်ႈ တေမီးယူႇတႃႇသီႇႁူဝ်ၶေႃႈၼႆႉ မၢႆၼိုင်ႈတႄႉၵေႃႈ တေပဵၼ်တွၼ်ႈမၢႆၵႃႉၶႃႈၼေႃႈ တေပဵၼ်ၵဵဝ်ႇၵပ်းလွင်ႈ ၽဵဝ်ႈမူၺ်ႉၸဝ်ႈဢႃႇၼႃႇ ႁႂ်ႈပေႃးမူတ်းယွတ်ႈႁၢႆ လႄႈ ႁႂ်ႈပေႃးႁၢႆလၢႆၵႂႃႇၼႆႉၶႃႈၼႃႇ။ ၶေႃႈမၢႆသွင်သမ်ႉၼႆႉ တေဢဝ်ၵၢင်ၸႂ်ၵူၼ်းမိူင်းဝႃႈၼႆႉၶႃႈၼေႃႈ တေဢဝ်ၵၢင်ၸႂ်ၵူၼ်းမိူင်းဝႃႈ ဢဝ်ၵၢင်ၸႂ်ၵူၼ်းမိူင်းပဵၼ်ယႂ်ႇၼၼ်ႉၶႃႈၼေႃႈ။ လႄႈ ၶေႃႈမၢႆသၢမ်သမ်ႉၼႆႉ တေပဵၼ်တီႇမူဝ်ႇၶရေႇသီႇ ဢဝ်ၵူၼ်းမိူင်းပဵၼ်ယႂ်ႇသေဢမ်ႇၵႃးၼႆႉ ၶွတ်ႇၽွတ်ႈပဵၼ်သုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းၵၼ်ၼၼ်ႉၶႃႈၼေႃႈ။ လႄႈ မၢႆသီႇသမ်ႉၼႆႉ တေပဵၼ်ၶွတ်ႇၽွတ်ႈ လူင်ပွင်ၸိုင်ႈၵူၼ်းမိူင်း ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽႅၼ်ၵၢၼ် ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆး ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 6 6 လိူၼ် ပီ 2026 ၶွပ်ႈၶူပ်ႇတဵမ် 30 ပီယဝ်ႉၼႆႉၶႃႈၼေႃႈ။ ပေႃးၶႃႈမႃးဝူၼ်ႉတူၺ်းၼႆႉၼႆႉ ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆႉ ႁဝ်းဝႃႈ လၢႆပီပူၼ်ႉမႃး ပီႈသမ်ႉမႃး ဢမ်ႇႁၼ်ၼမ်ႉႁၼ်တူဝ်ႁၼ်တိၼ်သေၼႃႇၵေႃႈ ၵူၺ်းၵႃႈဝႃႈ ယၢမ်းၽွင်းတေႃႈလဵဝ်ၵေႃႈ လႆႈႁၼ်ၵူၼ်းလူင်တႆးႁဝ်းၶႃႈ ၶဝ်ႈဢွၵ်ႇၵၼ်သေ သေဢမ်ႇၵႃး ပေႃးယဝ်ႉၵေႃႈၼႆႉ ႁဝ်းဝႃႈ ႁၢင်ႈႁႅၼ်းတႃႇတေသၢၼ်မိုဝ်း သိုပ်ႇၵွင်ႉၸုင်မိုဝ်းၵၼ်ၵႂႃႇၼၼ်ႉၶႃႈၼေႃႈ။ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးပဵၼ်ၼမ်ႉၼိုင်ႈၸႂ်လဵဝ်ၵႂႃႇ တႃႇဝၼ်းတႃႇမိူဝ်းၼႃႈၼႆႉၵေႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇလီ ပုၼ်ႈတႃႇၵူၼ်းၼႂ်းမိူင်းၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈသေဢမ်ႇၵႃး တေပဵၼ်ၶၢဝ်ႇလီ ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်းၶႃႈ တင်းမူတ်းတင်းသဵင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶွင်ႉၶၢဝ်ႇတႆးလွတ်ႈလႅဝ်းၶဝ် ဢွၵ်ႇၼႄဝႆႉၼင်ႇၼႆၶႃႈၼေႃႈ။ ပီႈပီႈၼွင်ႉၼွင်ႉတႆးၵေႃႈ လႆႈသဵဝ်ႈၶဝ်ငိၼ်းၶၢဝ်ႇႁူဝ်ၼႆႉ ႁၼ်ၶၢဝ်ႇၼႆႉယဝ်ႉ မီးတၢင်းႁၼ်ထိုင်သူၸဝ်ႈ ၸိူင်ႉႁိုဝ်ၼႆၵေႃႈ ယႃႇလိုမ်းပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈၶႃႈၼေႃႈ။ ၸင်ႇဝႃႈၶႃႈၼေႃႈ ၵႃႈၵွၼ်ႇပူၼ်ႉမႃး ၸိူင်ႉႁိုဝ်ၼႆ ဢၼ်ပဵၼ်ၵေႃႈပဵၼ်ပူၼ်ႉၵႂႃႇၶႃႈၼေႃႈ။ ဢဝ်ပဵၼ်တွၼ်ႈသွၼ် လႄႈ ႁဝ်းၶႃႈလႆႈႁၼ်လႆႈႁူပ်ႉ လႆႈထူပ်းႁင်းၽႂ်မၼ်းယဝ်ႉၼႆ သိုပ်ႇၼႆႉၵႂႃႇၼႃႈၵေႃႈ ဢဝ်ပဵၼ်တွၼ်ႈသွၼ်သေလႄႈၼႆ ဢဝ်ပဵၼ်တူဝ်ယၢင်ႇလီ တူဝ်ယၢင်ႇၸႃႉ ဢဝ်ပဵၼ်တွၼ်ႈသွၼ်လီ တွၼ်ႈသွၼ်ႁၢႆႉၵႂႃႇသေလႄႈၼႆ သိုပ်ႇၸုင်မိုဝ်းၵွင်ႉသၢၼ် ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။